ၽြႃးပဵၼ်ၸဝ်ႈလၢတ်ႈဝႃႈ ဝၼ်းၶိုၼ်းပူၼ်ႉၵႂႃႇ ပူၼ်ႉၵႂႃႇ ယၢမ်းၼႆႉ ႁဝ်းႁဵတ်းသင်ယူႇ။ တႃႇတေလႆႈမႃးၵိူတ်ႇပဵၼ်ၵူၼ်းဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈငၢႆႈ။ ၵိူတ်ႇမႃးပဵၼ်ၵူၼ်းယဝ်ႉ ႁႂ်ႈလႆႈထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈလွင်ႈငၢႆႈ။ ၵိူတ်ႇမႃးယဝ်ႉသေ ထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈယူႇသေတႃႉ ၵူၺ်းႁဝ်းသမ်ႉၵႂႃႇၵိူတ်ႇၼႂ်းတီႈပေႃႈမႄႈဢၼ်ဢမ်ႇမီးသတ်ႉထႃးၽြႃးပဵၼ်ၸဝ်ႈၵေႃႈ ပဵၼ်လွင်ႈယၢပ်ႇ ဢမ်ႇမီးတိုဝ်ႉတၢင်းတႃႇတေလႆႈထွမ်ႇထမ်ႇမၶွင်ၽြႃးပဵၼ်ၸဝ်ႈ။ သင်ႁဝ်းၵိူတ်ႇမႃးပဵၼ်ၵူၼ်းယွင်ႈ ၵူၼ်းဢႃႉၵေႃႈ ဢမ်ႇမီးတိုဝ်ႉတၢင်းတႃႇတေလႆႈပွင်ႇၸႅင်ႈလႅင်းၸႂ် ၼႂ်းၶေႃႈထမ်းၶွင်ၽြႃးပဵၼ်ၸဝ်ႈ။ တႃႇတေလႆႈႁူႉၸႅင်ႈထမ်ႇမၶွင်ၽြႃးပဵၼ်ၸဝ်ႈၼႆႉ မီးၼႂ်းၽဝၵူၼ်းလႄႈတေဝတႃႇၵူၺ်း။ လိူဝ်သေၼႆႉယဝ်ႉ ဢမ်ႇၸႂ်ႈထႃႇၼဢၼ်တေမီးလႆႈ။ ၶၢဝ်းယၢမ်း 100 ပီၶွင်ၽဝၵူၼ်းႁဝ်းၼႆႉ ႁဝ်းလႆႈၸႂ်ႉၸၢႆႇၶၢဝ်းယၢမ်းၼၼ်ႉမႃးၼမ်ၵႃႈႁိုဝ်ယဝ်ႉ။ ၶၢဝ်းယၢမ်းဢၼ်တိုၵ်ႉၵိုတ်းလိူဝ်ယူႇၼႆႉသမ်ႉ မီးဝႆႉၵႃႈႁိုဝ်။ လွင်ႈတၢင်းလီလႄႈ လွင်ႈၵျၢင်ႉၵမ်ပိူဝ်ႈတူဝ်ၵဝ်ႇၼၼ်ႉ သမ်ႉလႆႈႁဵတ်းဝႆႉလွင်ႈသင်ယဝ်ႉ။ လွင်ႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းယူႇၼႆႉ ပဵၼ်လွင်ႈၵၢမ်ႇလီတီႈသုတ်းယဝ်ႉ။ ႁဝ်းထုၵ်ႇလီဢဝ်တိုဝ်ႉတၢင်းၽဝပၢၼ်ၵူၼ်းႁဝ်းၼႆႉသေ ႁႃသဵၼ်ႈတၢင်းတႃႇဢွၵ်ႇပူၼ်ႉ တီႈၼႂ်းလေႃးၵသမ်ႇသရႃႇလူင်ၼႆႉလႆႈယဝ်ႉ။ လုၵ်ႈလေႃးၵလူင်ၼႆႉ ပဵၼ်လွင်ႈဢမ်ႇမၼ်ႈၵိုမ်း၊ တူဝ်ႁဝ်းၵေႃႈ ဢမ်ႇမီးလွင်ႈမၼ်ႈၵိုမ်း။ ႁဝ်းလႆႈတၢႆၵိူတ်ႇ တၢႆၵိူတ်ႇမႃးယဝ်ႉ လၢႆၸၢတ်ႈလၢႆပၢၼ် လၢႆၵၢပ်ႈၵမ်ႇၽႃႇ။ ႁဝ်းလႆႈၵိူတ်ႇပဵၼ်မႃးယဝ်ႉ ၵူႈၸိူဝ်ႉၵူႈလွင်ႈ။ ႁဝ်းယၢမ်ႈလႆႈၵိူတ်ႇပဵၼ်ၶုၼ်ၽီၶုၼ်သၢင် ထေႇဝတႃႇမႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ ႁဝ်းယၢမ်ႈလႆႈၵိူတ်ႇပဵၼ်ၸဝ်ႈပဵၼ်ၶုၼ်မႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ ႁဝ်းယၢမ်ႈလႆႈၵိူတ်ႇပဵၼ်သထေးမႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ ႁဝ်းယၢမ်ႈလႆႈၵိူတ်ႇပဵၼ်ၵူၼ်းၵွတ်ႇၽၢၼ်မႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ ႁဝ်းယၢမ်ႈလႆႈၵိူတ်ႇပဵၼ်ၵူၼ်းႁၢင်ႈလီမႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ ႁဝ်းယၢမ်ႈလႆႈၵိူတ်ႇပဵၼ်ၵူၼ်းႁၢင်ႈၸႃႉမႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ ႁဝ်းယၢမ်ႈလႆႈၵိူတ်ႇပဵၼ်ၵူၼ်းတုၵ်ႉၶိတမႃးယဝ်ႉ ၼပ်ႉၸၢတ်ႈပၢၼ်ဢမ်ႇလႆႈ။ တီႈၼိူဝ်ပိုၼ်ႉၽႅၼ်ႇလိၼ်လုၵ်ႈၵမ်ႇၽႃႇလူင်ၼႆႉ ဢမ်ႇဝႃႈပဵၼ်တီႈလႂ် တီႈၼၼ်ႈၵေႃႈပဵၼ်တီႈယူႇၵဝ်ႇႁဝ်းမႃးတင်းသဵင်ႈတင်းမူတ်းယဝ်ႉ။ မိူဝ်ႈႁူႉထိုင်ၸိူင်ႉၼႆယဝ်ႉ ႁဝ်းထုၵ်ႇလီမိူဝ်ႇၸၢၼ်ယဝ်ႉ ၼႂ်းသင်ႇၶႃႇရတင်းလၢႆ၊ ႁဝ်းထုၵ်ႇလီပူတ်းဝၢင်းယဝ်ႉ ၼႂ်းသင်ႇၶႃႇရတင်းလၢႆ၊ ႁဝ်းထုၵ်ႇလီႁႃတၢင်းဢွၵ်ႇပူၼ်ႉယဝ်ႉ ၼႂ်းသင်ႇၶႃႇရတင်းလၢႆ။ ၶၢဝ်းယၢမ်း 100 ပီၶွင်ၽဝၵူၼ်းႁဝ်းၼႆႉ ပဵၼ်ၶိုၼ်းၼိုင်ႈလႄႈဝၼ်းၼိုင်ႈၶွင်တေဝတႃႇၸၼ်ႉတႃႇဝတိင်ႇသႃႇၼၼ်ႉၵူၺ်း။ ၽြႃးပဵၼ်ၸဝ်ႈႁဝ်းလႆႈႁေႃးၼႄတီႈၸဝ်ႈရႁၢၼ်းၽိၵ်ႉၶုတင်းလၢႆဝႃႈ တႃႇလႆႈမႃးၵိူတ်ႇပဵၼ်ၵူၼ်းဢၼ်ဝႃႈၼၼ်ႉ မၼ်းယၢပ်ႇတၢၼ်ႇလႂ်။ ၽြႃးပဵၼ်ၸဝ်ႈႁဝ်းလႆႈဢဝ်ပၢႆၼိဝ်ႉမိုဝ်းၶွင်ၸဝ်ႈၼၼ်ႉ တၵ်းဢဝ်ၽွင်လိၼ် ယဝ်ႉၶိုၼ်းမႃးထၢမ်ၸဝ်ႈရႁၢၼ်းၽိၵ်ႉၶုၶဝ်ဝႃႈ ၽိၵ်ႉၶုတင်းလၢႆ ၽွင်လိၼ်ဢၼ်မီးၼႂ်းၼိဝ်ႉမိုဝ်းႁဝ်းၼႆႉသေ လိၼ်တင်းၵမ်ႇၽႃႇၼႆႉ ဢၼ်လႂ်ၼမ်။ ၸဝ်ႈရႁၢၼ်းတင်းလၢႆၶဝ်တွပ်ႇဝႃႈ လိၼ်တင်းၵမ်ႇၽႃႇၼၼ်ႉၶႃႈဢေႃႈ ပဵၼ်လိၼ်ဢၼ်ၼမ်တီႈသုတ်း။ လိၼ်ဢၼ်မီးၼႂ်းပၢႆၼိဝ်ႉမိုဝ်းၽြႃးပဵၼ်ၸဝ်ႈၼၼ်ႉ ပဵၼ်လိၼ်ဢၼ်မီးဢေႇၼႃႇၶႃႈ။ ၽြႃးပဵၼ်ၸဝ်ႈၸင်ႇလၢတ်ႈဝႃႈ ၵူၼ်းတင်းလၢႆဢၼ်တၢႆၵႂႃႇၼႂ်းၽဝၵူၼ်းၼႆႉသေ လႆႈၶိုၼ်းမႃးၵိူတ်ႇပဵၼ်ၵူၼ်းၼၼ်ႉ မီးတၢၼ်ႇၽွင်လိၼ်ၼႂ်းၼိဝ်ႉမိုဝ်းၸဝ်ႈၼႆႉၵူၺ်း။ ၵူၼ်းတင်းလၢႆဢၼ်တၢႆၼႂ်းၽဝၵူၼ်းသေ လႆႈၵႂႃႇၵိူတ်ႇၼႂ်းငရၢႆး သတ်းတိရိတ်ႉသၢၼ်ႇ ပိၵ်ႉတႃႇၼၼ်ႉ ၼမ်တၢၼ်ႇလိၼ်တင်းၵမ်ႇၽႃႇၼႆႉ ၼင်ႇၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼႆသေ ယၢမ်းၼႆႉ ႁဝ်းတေပဵၼ်လိၼ်တင်းၵမ်ႇၽႃႇႁိုဝ် တေပဵၼ်လိၼ်ၼႂ်းပၢႆၼိဝ်ႉမိုဝ်းၶွင်ၽြႃးပဵၼ်ၸဝ်ႈၼၼ်ႉႁိုဝ် ၸၢမ်းဝူၼ်ႉဢဝ်လႄႈ။ သင်ႁဝ်းပဵၼ်ၽူႈဢၼ်ၶႂ်ႈဢွၵ်ႇပူၼ်ႉတၢင်းတုၵ်ႉၶ တီႈၼႂ်းလေႃးၵသမ်ႇသရႃႇလူင်ၼႆႉလႆႈၼႆ ႁႂ်ႈမီးသတ်ႉထႃႇ မီးသိၼ် မီးသုတ်ႉတႃႇ မီးၸႃႇၵ မီးပၺ်ႇၺႃႇ ပဵၼ်ၽူႈႁူႉၸႅင်ႈၼႂ်းဢတ်ႉတတူဝ်တူၼ်ဝႃႈ ၼႆႉလွင်ႈဢမ်ႇမၼ်ႈဢမ်ႇၵိုမ်း ၼႆႉလွင်ႈၶၢၼ်ၸႂ် ၼႆႉဢမ်ႇၸႂ်ႈတူဝ်ႁဝ်း ၼႆႉဢမ်ႇၸႂ်ႈၶွင်ႁဝ်း ၼႆႉဢမ်ႇၸႂ်ႈပဵၼ်ႁဝ်း ၼႆႉဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ ပဵၼ်ၽူႈပွႆႇဝၢင်း ပဵၼ်ၽူႈဢမ်ႇယိုတ်းမၼ်ႈၼႂ်းဢတ်ႉတတူဝ်တူၼ်ယဝ်ႉ ပဵၼ်ၽူႈယူႇၸွမ်းသၽႃႇဝ ႁူႉထိုင်လႆႈဝႃႈ ၼႆႉပဵၼ်တုၵ်ႉ ၼႆႉလွင်ႈၵိူတ်ႇၶိုၼ်ႈၶွင်တုၵ်ႉ ၼႆႉလွင်ႈမွတ်ႇႁၢႆၶွင်တုၵ်ႉ ၼႆႉတၢင်းပတိပတ်ႉႁႂ်ႈထိုင်လွင်ႈမွတ်ႇႁၢႆၶွင်တၢင်းတုၵ်ႉတင်းသဵင်ႈ ၸိူင်ႉၼင်ႇၼႆ။